မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 6၊ 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၼႂ်းဝၼ်းၼိုင်ႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၸုမ်းၵျႃးၽႅၼ်ႉ သွတ်ႇတူဝ်ၵႂႃႇၵူႈတီႈလႄႈ ၶႂ်ႈၽၢၵ်ႇၾၢင်ႉထိုင် RCSS/SSA ၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶႃႈၶႂ်ႈၽၢၵ်ႇထိုင် RCSS/SSA ၶႃႈ ဢိတ်းၼိုင်ႈ ၸိူင်ႉႁိုဝ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢဝ် ၶႂ်ႈဢဝ်တၢင်းၽိတ်း ၵူႈလွင်ႈလွင်ႈၼၼ်ႉ မႃးပူဝ်ႉပၼ်ၼႂ်းၸုမ်း RCSS ၶႃႈ လႄႈ ဢမ်ႇၸၢင်ႈၶိုင်လၢႆလၢႆလႄႈ တေဢဝ်ၸုမ်းၵျႃးၽႅၼ်ႉၼႆႉ ၶဝ်ႈမႃးၼႂ်းၼႃႈတီႈ RCSS ၵုမ်းၵမ်သေ တေမီးလွၵ်းလၢႆးၽႅၼ်ၵၢၼ်ဝႃႈ တေမီးလွၵ်းလၢႆးၽႅၼ်ၵၢၼ် ယႃႉၸိုဝ်ႈသဵင် RCSS ၼၼ်ႉၼႆ မီးလၢႆမူႇလၢႆၸုမ်း ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းၶႃႈ တိုၼ်းတေလႆႈႁူႉယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸုမ်းၵျႃးၽႅၼ်ႉ ၸုမ်းၵျႃးၽႅၼ်ႉ မီးၼိူဝ်သဵၼ်ႈတၢင်းမိူင်းပၼ်ႇ ၵဵင်းတွင်း ၺႃးတီႉၺွပ်း 56 ၵေႃႉ။ မိူဝ်ႈၼႂ်းဝၼ်းထီႉ 5၊ 5 လိူၼ် ပီ 2026 သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇတီႉၺွပ်းလႆႈ ၵူၼ်းႁဵတ်းၵၢၼ် လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆး ၵျႃးၽႅၼ်ႉ တီႈၼႂ်းၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း ဝႃႈၼႆ။ ၸွမ်းၼင်ႇၵူၼ်းပိုၼ်ႉတီႈ ပၼ်ၶၢဝ်ႇမႃးၼၼ်ႉသေ မိူဝ်ႈဝႃးၼႂ်းဝၼ်းထီႉ 4၊ 5 လိူၼ် ပီ 2026 ၼၼ်ႉ ယၢမ်းၵၢင်ၼႂ် ၸုမ်းႁူမ်ႈႁွမ်း ၽၢႆႇႁူမ်ႇလူမ်ႈပိုၼ်ႉတီႈ ၵူတ်ႇထတ်း တီႉၺွပ်းလႆႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ 56 ၵေႃႉ၊ ပဵၼ်ၵူၼ်းမိူင်းၶႄႇ 52 ၵေႃႉ၊ ၵူၼ်းမိူင်းမၢၼ်ႈ သီႇၵေႃႉ၊ ပဵၼ်ၽူႈၸၢႆးၸၢဝ်းၶိူဝ်းဝႃႉ ၼိုင်ႈၵေႃႉ၊ ၼၢင်းယိင်းၸၢဝ်းၶိူဝ်းတႆး သွင်ၵေႃႉ၊ ၼၢင်းယိင်းၸၢဝ်းၶိူဝ်းလႃးႁူႇ ၼိုင်ႈၵေႃႉ၊ တီႉလႆႈတီႈၼိူဝ်သဵၼ်ႈတၢင်းမိူင်းပၼ်ႇ ၵဵင်းတွင်း၊ တီႉလႆႈပႃး ၶိူင်ႈၸႂ်ႉတိုဝ်း ၼႂ်းၵၢၼ်လွၵ်ႇလႅၼ်ၵျႃးၽႅၼ်ႉ မိူၼ်ၼင်ႇ ၶွမ်ႇပိဝ်ႇတိူဝ်ႇယႂ်ႇ ၼိုင်ႈလုၵ်ႈ၊ ၶွမ်ႇပိဝ်ႇတိူဝ်ႇသႅၼ်းလဵၵ်ႉ 12 လုၵ်ႈ၊ ၾူၼ်းၵူႈသႅၼ်းသႅၼ်း 160 လုၵ်ႈ၊ ၸၢၵ်ႈၾႆးဢၼ်ယႂ်ႇ သွင်လုၵ်ႈ ဢၼ်ၼႆႉတႄႉ ယွၼ်းၼွမ်းၶႃႈၼေႃႈ။ ဢၼ်ယႂ်ႇသွင်လုၵ်ႈ ဢၼ်သီႇဢၼ် လႄႈ ၼိုင်ႈလုၵ်ႈ။ ဢၼ်ၼႆႉပဵၼ်ဢီႈသင် ဝၼ်းဢီႈသင်ၶႃႈၼေႃႈ၊ ယွၼ်းၼွမ်းၶႃႈ။ ပႃးဝႆႉ ပႃႇဝႃႇ သတေႇ သိၼ်ႇ ဢၼ်ယႂ်ႇသၢမ်လုၵ်ႈ ဢၼ်လဵၵ်ႉၼိုင်ႈလုၵ်ႈလႄႈ သုမ်ႉႁွင်ႈႁဵတ်းၵၢၼ်သၢမ်သုမ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉမၼ်းပဵၼ်ၸိူင်ႉႁိုဝ်ၼႆ ၼႂ်းပေႃးပဵၼ်ၼႂ်းၼႃႈတီႈ ဢၼ်တိတ်းၸပ်းၵၼ်တင်း RCSS ၼႆႉ ဢၼ်ၼႆႉၶႂ်ႈပၼ်ၾၢင်ႉဝႃႈ လီလႆႈၵူတ်ႇထတ်းႁၢဝ်ႈႁႅင်းတႄႉတႄႉၶႃႈ။ သင်ဝႃႈၸုမ်း RCSS ဢမ်ႇဝႃႈၽူႈၵဵဝ်ႇၶွင်ႈႁိုဝ် ဢမ်ႇၼၼ် ပႆႇလႆႈၵဵဝ်ႇၶွင်ႈၼၼ်ႉ လီလႆႈၵူတ်ႇၸႅတ်ႈထတ်းတူၺ်း။ ၵွပ်ႈပိူဝ်ႈဢၼ်ဢဝ်မႃးလႄႈ ဢၼ်ဢဝ်တီႈတႃႈၶီႈလဵၵ်းၼႆႉ ၶၢႆႉၵႂႃႇတၢင်းၼႆႉ တေပဵၼ်ၸုမ်းသိုၵ်းဝႃႉ ၸုမ်းမိူင်းယွၼ်း ဢဝ်ၵႂႃႇဝႆႉတီႈ တၢင်းၼႂ်းၼႃႈတီႈဝႃႉ ၸုမ်း 171 ၼၼ်ႉ မီးတင်းၼမ်တင်းလၢႆ။ ၵူၺ်းၵႃႈ တႃႇတေယႃႉၸိုဝ်ႈသဵင် RCSS ၼၼ်ႉၼႆ ၶႂ်ႈၽၢၵ်ႇထိုင်ၵူၼ်း ၼႂ်းၸုမ်း RCSS ႁဝ်းၶႃႈ ၵူႈၸဝ်ႈၵူႈၵေႃႉ ယႃႇပေႁဵတ်းတႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃးသေ တေလႆႈလူတ်းယွမ်း လွင်ႈၵၢၼ်ၸိူဝ်ႉၸၢတ်ႈ ဢၼ်ယူႇၼႂ်းပိုၼ်ႉတီႈလႄႈသင် ဢၼ်ႁဵတ်းၵၢၼ်တႃႇၵူၼ်းတင်းၼမ်လႄႈသင်ၼႆ ယႃႇပေတူၺ်းႁၼ်ငိုၼ်းၶမ်းၸုမ်းၵျႃးၽႅၼ်ႉၼႆႉသေၵႂႃႇ ႁူမ်ႈႁွမ်းၸွမ်းၶဝ်ၼၼ်ႉလႃးလႃး။ သင်ဝႃႈ မီးၵေႃႉလႂ်ၸဝ်ႈလႂ် ၸႂ်မီးသေ ၶဝ်ႈၵႂႃႇႁူမ်ႈလႄႈ ၵႂႃႇၵဵဝ်ႇၶွင်ႈၼၼ်ႉၼႆ တၢင်းၽၢႆႇမုၵ်ႉၸုမ်း RCSS တေလႆႈဢဝ်ပၼ်ဢယေး ၼၵ်းၼၵ်းၼႃၼႃၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတႃၵူၼ်းမိူင်းတႆး ဢၼ်ဢဝ်ၸိုဝ်ႈသဵင်ၵူၼ်းမိူင်းတႆး ယူႇၼႂ်းဝၼ်းမိူဝ်ႈၼႆႉ ပိုင်ႈဢိင်ၸႂ်ယႂ်ႇၸုမ်း RCSS ၵူၺ်းယဝ်ႉၼႆ ၵူၼ်းမိူင်းတႆးၵေႃႈ မုင်ႈမွင်းဝႆႉၸိူင်ႉၼၼ်ၵူၺ်းၶႃႈ။ တႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈမႃးၼၼ်ႉ ၽၢႆႇဢၼ်ဢမ်ႇႁဵတ်းပၼ်တႃႇသင်ၵူၼ်းမိူင်းၼၼ်ႉ ဢၼ်ပဵၼ်ယႃႉမိူင်းယႃႉၶိူဝ်းယူႇၼၼ်ႉ ဢၼ်ပဵၼ်ယႃႉမႃး တႄႇငဝ်ႈတႄႇသႃႉ လႄႈ ၶတ်းၶႂၢင်ၵၼ် တင်းၸုမ်းၶုၼ်သႃႇၼၼ်ႉ ပဵၼ်ဝႃႉ UWSA ၵမ်းသိုဝ်ႈ။ မိူဝ်ႈဢၼ်တၢင်းႁႅင်းသိုၵ်းဝႃႉၼႆႉ ဢမ်ႇၼမ်တၢၼ်ႇၼႆႉ ၵူၺ်းၵႃႈ ဝၢႆးသေၶုၼ်သႃႇ ၶျႃႉၵႂႃႇယဝ်ႉၼႆၼၼ်ႉ ပဵၼ်ဢၼ်ႁႅင်းယႂ်ႇၼမ်လိူဝ် တိူဝ်းတွၼ်းၶိုၼ်ႈမႃးတႄႉတႄႉ။ ၵွပ်ႈပိူဝ်ႈသင်လႃႇၼႆ မိူဝ်ႈဢၼ်တၢင်းၶုၼ်သႃႇၶဝ်ၼႄဝႃႈ ၶုၼ်သႃႇၵႃႉယႃႈ ႁဵတ်းယႃႈၽိၼ်ႇ ယႃႈမဝ်းၵမ် ႁဵတ်းၶႅင်ႇတႃႉၵၼ်ၼႆသေ ၵၢဝ်ႇၼႄၶုၼ်သႃႇမႃး ပၢၼ်သိုပ်ႇပၢၼ် ထိုင်မႃးပၢၼ်ၼႆႉ တႃႇတေႁပ်ႉႁွင်းလွင်ႈတၢင်းၽိတ်းပိူင်ႈ ၽိတ်းပၵ်းပိူင်မၢႆမီႈ ၼင်ႇႁိုဝ်တႆးတေဢမ်ႇဢွၵ်ႇပူၼ်ႉလႆႈၼၼ်ႉၼႆ ၸုမ်းသိုၵ်းဝႃႉ UWSA ၶဝ် မီးၵၢၼ်ဝၢင်းၽႅၼ် ၸၼ်ဢဝ်ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉ မႃးပုတ်ႈတႅၼ်းတၢင် ၼႂ်းၸုမ်းဢၼ်တေႁပ်ႉႁွင်းလႆႈဝႃႈ တၢင်းၽိတ်းတေဢဝ်ပေႃႉသႂ်ႇ ၼႂ်းၸုမ်းၶူဝ်းၶဵဝ် ဢၼ်ပဵၼ်တႆးၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မိူဝ်ႈဢၼ်တၢင်းၼႄဝႃႈ ၶုၼ်သႃႇ ပဵၼ်ၵူၼ်းၵႃႉယႃႈၼႆသေ ၵူႈမိူင်းမိူင်း ပၵ်းတႃပႂ်ႉတူၺ်း ၶုၼ်သႃႇသေ ၶုၼ်သႃႇသမ်ႉ ပေႃးလႆႈဝၢင်းၶိူင်ႈၵႂႃႇပႅတ်ႈ။ ယွၼ်ႉသင်လႃႇ ၶုၼ်သႃႇဝၢင်းၶိူင်ႈၵႂႃႇပႅတ်ႈၵေႃႈ ၵွပ်ႈပိူဝ်ႈဝႃႈ ယွၼ်ႉတႆးႁဝ်းၵမ်ႈၽွင်ႈၼၼ်ႉယူႇ။ ၵွပ်ႈပိူဝ်ႈသင်လႄႈ ပဵၼ်မႃးၸိူင်ႉၼၼ်လႃႇၼႆ ၼႂ်းပၢၼ်ၼႆႉသမ်ႉ ၶုၼ်သႃႇၶျႃႉၵႂႃႇယဝ်ႉ ႁဵတ်းသင်လႄႈ ယႃႈမဝ်းၵမ်ၼႆႉ ၶႅၼ်းၼမ်လိူင်ႇၶိုၼ်ႈမႃးတိၵ်းတိၵ်း။ ၵူၼ်းသူသမ်ႉ ၵိၼ်ယႃႈမဝ်းၵမ် ၼမ်ၽိူမ်ႉထႅမ်မႃး ပဵၼ်ၵဝ်ႈပုၼ်ႈ 10 ပုၼ်ႈ။ ႁဵတ်းသင်လႄႈ ၼႂ်းပိူင်ပဵၼ်ၸိူဝ်းၼႆႉ ၼႂ်းၸုမ်းသိုၵ်းဝႃႉ UWSA ပိူၼ်ႈမၵ်းမၼ်ႈဝႆႉ ပဵၼ်ဢၼ်ပေႃႈၵႃႉယႃႈ ဢၼ်တပ်ႉသၢမ် ၶွင်ၼႂ်းလုမ်ႈၵမ်ႇၽႃႇၼႆႉ။ ႁဵတ်းသင်လႄႈ SSPP ႁဝ်းၶႃႈ သမ်ႉဢမ်ႇပွင်ႇၸႂ် တိုၵ်ႉၶဝ်ႈၵႂႃႇ မူၵ်းငေႃး ၸေႃးၸႄး ၸွမ်းၼႂ်းၸုမ်းၶဝ်ၸိူဝ်းၼႆႉယူႇ။ တၢင်းၽိတ်းဢၼ်တေလႆႈႁပ်ႉၼၼ်ႉ ၸွင်ႇႁူႉတီႈပွင်ႇမၼ်း။ ပေႃးဝႃႈလႆႈႁပ်ႉတၢင်းၽိတ်း ဢၼ်တီႈလႆႈႁူႉတီႈပွင်ႇမၼ်းၼႆႉယဝ်ႉ တႃႇတေပူၼ်ႉဢွၵ်ႇမႃးလႆႈၼၼ်ႉ ဢမ်ႇမီးတၢင်းယဝ်ႉၶႃႈ။ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ လႄႈ ၵႂၢမ်းလၢတ်ႈၼၼ်ႉ တိုၵ်ႉပဵၼ်တႆးယူႇ။ ၵူၺ်းၵႃႈ တၢင်းႁဵတ်းဢၼ်ၸၼ်ႉတႅမ်ႇၼၼ်ႉတႄႉ ဢမ်ႇၸႂ်ႈတႆးယဝ်ႉ။ ပေႃးလၢတ်ႈဝႃႈ သိုၵ်းၶူဝ်းၶဵဝ်ၼႆၼၼ်ႉ မီးၵူၼ်းလၢႆမူႇလၢႆၸုမ်း တိုၼ်းဢမ်ႇႁၼ်လီၵမ်ႉထႅမ် တိုၼ်းဢမ်ႇၶႂ်ႈယိၼ်းၸိုဝ်ႈၶဝ်ၼၼ်ႉလႃးလႃး။ ဢမ်ႇဝႃႈၵူၼ်းမိူင်းတႆး ပွတ်းႁွင်ႇပွတ်းၸၢၼ်း ဢမ်ႇဝႃႈၼွၵ်ႈမိူင်းၼႂ်းမိူင်း ပိူၼ်ႈတိုၼ်းဢမ်ႇႁၼ်လီၵမ်ႉထႅမ် သိုၵ်းၶူဝ်းၶဵဝ်ၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸုမ်း RCSS ၶဝ်လႄႈ တင်းၸုမ်းၵျႃႉၽႅၼ်ႉ ယႃႇႁႂ်ႈၵဵဝ်ႇၶွင်ႈၵၼ်လႆႈလႃးလႃး ဢၼ်ဝႃႈၼၼ်ႉ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၵူႈၵေႃႉၵေႃႉ ယႃႇႁႂ်ႈလႆႈဝႆႉသတိမဝ်မၢင် ၸွမ်းဢၼ်ၼႄၸပ်းတိတ်းၸပ်းၵၼ် ဢၼ်တီႈယူႇၸမ်ၵၼ်ၸႃႉၵႂႃႇၸိူဝ်းၼၼ်ႉ ယႃႇႁႂ်ႈမီးၵူၼ်းပႅၵ်ႇၼႃႈ ဢၼ်ဢမ်ႇႁူႉၸၵ်းလႄႈ ၼၢင်းယိင်း ဢၼ်ၶဝ်ႈၵႂႃႇယူႇၼႂ်းၸုမ်းၵျႃႉၽႅၼ်ႉၼၼ်ႉ တေပဵၼ်ၼၢင်းယိင်းဢၼ်ဢမ်ႇမီးၵႃႈၶၼ် တေပဵၼ်ၼၢင်းယိင်းဢၼ်မီးၵႃႈၶၼ် ဢၼ်ပိူၼ်ႈဝႃႈ ၵႃႈၶၼ်မိူဝ်ႈပိူၼ်ႈထွတ်ႇၶူဝ်းမၼ်းၼၼ်ႉၵူၺ်း ဢၼ်ဝႃႈၼၼ်ႉ ၶႃႈႁဝ်းႁၼ်ထိုင်ယုမ်ႇယမ်ဝႃႈ ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း RCSS ႁဝ်းၶႃႈ တေဢမ်ႇပၼ်ႁႂ်ႈမၼ်းပဵၼ်ၸိူင်ႉၼၼ်လႃးလႃး။ ၵွပ်ႈပိူဝ်ႈဝႃႈ ၼႂ်းၶၢဝ်းယၢမ်းၸိူင်ႉၼႆၼႆႉ ႁဝ်းၶႃႈတေလႆႈမုင်ႈမွင်းသိုၵ်းၸုမ်းလႂ် ဢၼ်ဝႃႈၼၼ်ႉ ဢမ်ႇၸၢင်ႈမုင်ႈမွင်းသိုၵ်းၸုမ်းလႂ်ယဝ်ႉၶႃႈ။ ဢမ်ႇၸၢင်ႈမုင်ႈမွင်းသိုၵ်းၸုမ်းလႂ်ယဝ်ႉ။ ပေႃးဝႃႈ RCSS ႁဝ်းၶႃႈ ၶဝ်ႈၵႂႃႇၵဵဝ်ႇၶွင်ႈ ဢဝ်ၸိုဝ်ႈသဵင်လူႉၸွမ်းၸုမ်းၵျႃႉၽႅၼ်ႉၼႆတႄႉ ယႃႇဝႃႈလုၵ်ႈလၢၼ်တႆးႁဝ်းၶႃႈ တေမီးၼေႃႇတႅၼ်းၶိူဝ်းလႃႇ။ ၵူၼ်းၸၢဝ်းၶိူဝ်း ပိူၼ်ႈၶႅၼ်းတေယဵပ်ႇႁူဝ် တႆးၶႅၼ်းၸူမ်လိၼ်ထႅင်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်တႆး ဢၼ်ၸုမ်းၶူဝ်းၶဵဝ်ဢွၼ်ႁူဝ်ၼၼ်ႉ မၼ်းၼဝ်ႈမိူၼ်ႁိုဝ်ၼႆ ၵူၺ်းၵႃႈ ၼႂ်းၸုမ်း RCSS ႁဝ်းၶႃႈ ယႃႇပေႁဵတ်းယိူင်ႈၶဝ်ၼၼ်ႉလႃးလႃးၼႆၶႃႈၼေႃႈ။ ၵွပ်ႈပိူဝ်ႈဢၼ်ၼႆႉၵေႃႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် တႅမ်ႈတၢင်ႇလၢတ်ႈပၼ်တၢင်းႁၼ်ထိုင် ၶႃႈႁဝ်းၸၢႆးဝၼ်းဝႃး ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ပဵၼ်မႃးယဝ်ႉ ဢမ်ႇႁူႉၸၵ်းတီႈပွင်ႇ လၢႆးၵႄႈလိတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လၢႆးၵႄႈလိတ်ႈ သမ်ႉဢမ်ႇမီး။ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ ပဵၼ်ၸိူင်ႉႁိုဝ်မႃးၵေႃႈယႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ဝႃႈၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလႆႈၽၢၵ်ႇဝႆႉပၼ် ပုၼ်ႈတႃႇၶူဝ်းၶဵဝ်။ ဢမ်ႇဝႃႈၵဝ်ၶႃႈတေပဵၼ်ၵူၼ်းႁူဝ်မိူင်းတၢင်းႁွင်ႇသေတႃႉ ၵူၺ်းၵႃႈ မိူဝ်ႈလဵဝ် ၽဝၸၢတ်ႈပၢၼ်ၵဝ် ပဵၼ်ၵူၼ်းတူၵ်း ဝၢၼ်ႈပိူၼ်ႈမိူင်းပိူၼ်ႈ ပဵၼ်ၵူၼ်းႁႅင်းၵၢၼ်ၵေႃႉၼိုင်ႈသေ ဢၼ်ၵဝ်ၶႃႈလႆႈပူၼ်ႉမႃးၸိူဝ်းၼႆႉ ၵၢၼ်သိုၵ်း ၼႂ်းမုၵ်ႉၸုမ်း SSPP ၵဝ်ၶႃႈယၢမ်ႈႁဵတ်းမႃး တႃႇၶၢဝ်းတၢင်း 10 ပီပၢႆ ဢမ်ႇႁၼ်သင်လီ လိူဝ်သေၵဵပ်းၶွၼ်ႇ ယွၼ်းၶဝ်ႈယွၼ်းငိုၼ်း ဢထမ်ႇမ တဵၵ်းတဵင်ဢဝ်လုၵ်ႈယိင်းၼၢင်းသၢဝ်ပိူၼ်ႈၼၼ်ႉ ၵဝ်ၶႃႈပႆႇႁၼ်သိုၵ်းၶူဝ်းၶဵဝ်ႁဵတ်းသင်လီပၼ်တႃႇတႆး။ လွင်ႈတၢင်းၸိူဝ်းၼႆႉ ဢၼ်ပဵၼ်ၼၢင်းယိင်းဢွၼ်ႇ ဢႃႇသၢၵ်ႈ 17 18 ၶိုၼ်ႈၼိူဝ်ၼၼ်ႉ ၵူၼ်းလူင်ၽူႈမီးဢႃႇၼႃႇ ဢၼ်ၽၵ်းၵွင်ႈပွတ်းၼၼ်ႉ မီးငိုၼ်းဢိတ်းဢွတ်းသေ ဢဝ်ငိုၼ်းမိူဝ်းယၢတ်ႇယၢတ်ႇပၼ်ပေႃႈမႄႈမၼ်းသေ ဢထမ်ႇမႁဵတ်းလုၵ်ႈၶူၺ်ပိူၼ်ႈၵႂႃႇ ၸႃႉၼႆႉ မီးမႃးတင်းၼမ်တင်းလၢႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈပဵၼ်သိုၵ်းၵေႃႉၼိုင်ႈၵေႃႈ ၵဝ်ၶႃႈတိုၼ်းဢမ်ႇယုမ်ႇယမ်လႄႈ ပၼ်ႁႅင်းၼႂ်းၸုမ်းသိုၵ်းမိူၵ်ႈၶူဝ်းၶဵဝ်ၼၼ်ႉလႃးလႃး။ ပဵၼ်ၼႆမႃးတႃႇသေႇ ၵဝ်ၶႃႈႁၼ်ထိုင်ဝႃႈ ဢၼ်သူၸဝ်ႈလၢတ်ႈၶၢဝ်ႇလၢတ်ႈငၢဝ်းမႃးၸိူဝ်းၼႆႉ ဢမ်ႇမီးတီႈၽိတ်းသေၶေႃႈ။ ၵူၺ်းၵႃႈ ၵူၼ်းလူင်ၽူႈဢွၼ်ႁူဝ် ဢၼ်ႁဵတ်းမိူၵ်ႈၼၼ်ႉ ဢမ်ႇၵျိူၵ်ႈလႄႈ ၵၢဝ်ႇၼႄသူဝႃႈ သႄႉၶူဝ်းၶဵဝ် လႃႇၶူဝ်းၶဵဝ်ၼႆယူႇၵူႈဝၼ်းၼၼ်ႉ ပဵၼ်ၸိူင်ႉၼႆမႃးတႄႉတႄႉၶႃႈယဝ်ႉ ၸၢႆးဝၼ်း။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈၵူၼ်းမိူင်း ဢမ်ႇႁူႉဢမ်ႇႁၼ် ၵူၼ်းဢၼ်ယူႇတၢင်းၼႂ်းသေ ပၼ်ၶၢဝ်ႇမႃးၼၼ်ႉ မၼ်းတႅတ်ႈတေႃးၶဝ်။ ပေႃးဝႃႈတေသႄႉၼႆ ႁမ်ႉတေဝႃႈ ႁဵတ်းၸိူင်ႉႁိုဝ်ၶႃႈလႃႇ။ ႁဝ်းတေသႄႉပိူၼ်ႈ ဢၼ်ဝႃႈၼၼ်ႉ ႁဝ်းယူႇၼႂ်းမိူင်းတႆးႁဝ်းၶႃႈ ႁဝ်းပဵၼ်တႆးတႄႉတႄႉ ႁဝ်းတင်းဢွၼ်ပိူၼ်ႈမႃးပေႉၵိၼ်တႆးႁဝ်းၶႃႈၼႃႇ။ ႁမ်ႉတေလႆႈလၢတ်ႈပိူၼ်ႈၸိူင်ႉႁိုဝ်ၶႃႈၼၼ်ႉ ပိူၼ်ႈငိုဝ်ႈႁႃႉ ပိူၼ်ႈလႅတ်း။ ပေႃးႁဝ်းၶႃႈမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆ လီၸဵပ်းၸႂ်ႁႃႉ ဢမ်ႇလီၸဵပ်းၸႂ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉတႄႉ ဢၼ်ၵဝ်ၶႃႈႁူႉတႄႉ ပဵၼ်လွင်ႈတၢင်းဢၼ်ပႅတ်ႉလၢႆ ပဵၼ်လွင်ႈတၢင်းဢၼ်ၵႅၵ်ႉၵႅၵ်ႉၼၼ်ႉ တႃႇသေႇၶႃႈယဝ်ႉ။ ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ ဢမ်ႇႁဵတ်းသင်လီသေပွၵ်ႈ။ ဢၼ်ၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ FV ဢိၼ်ႇၾူဝ်ႇ ၼႆၶႃႈၼေႃႈ၊ ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 5 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉတေပဵၼ်ၵၢၼ်လႅၼ် ႁိုဝ် ၵၢၼ်ႁဵတ်းတႄႉၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ မႃးထွမ်ႇၵႂႃႇၸွမ်းၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ႁိုင်ႁိုင် ၸင်ႇလႆႈႁၼ်ၶၢဝ်ႇ ဢၼ်တေၶဝ်ႈတႃမႃးဢိတ်းၼိုင်ႈလႄႈ ၸင်ႇလႆႈမႃးၵဵပ်းၽတ်းႁေႃး တၢင်ႇၼႄပီႈၼွင်ႉႁဝ်းၶဝ် ဢၼ်ပဵၼ်ၸုမ်းၶၢဝ်ႇငဝ်ႈၶၢမ်ႇပိုၼ်ႉ ၼႂ်းၸုမ်းၶူဝ်းၶဵဝ် SSPP ၼႆၶႃႈၼေႃႈ။ ငဝ်ႈငုၼ်း SSPP/SSA ၸတ်းႁဵတ်းပၢင်ၵႅဝ်ႈ ၵိုတ်းလိုဝ်ႈပၢင်သွၼ် ၽူႈမီးၸၼ်ႉဢွၼ်ႇ ၸုပ်ႈထီႉ 8 ၼႂ်းဝၼ်းထီႉ 4 5 လိူၼ် ပီ 2026 ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်း ပၢင်ၵႅဝ်ႈလိုဝ်ႈပၢင်သွၼ် ၽူႈမီးၸၼ်ႉဢွၼ်ႇ ၸုပ်ႈထီႉ 8 ဢွင်ႈတီႈႁူင်းႁဵၼ်းသိုၵ်းမၢႆ 2 ငဝ်ႈငုၼ်း ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 4 လိူၼ်ထီႉ 5 ယၢမ်း 9 မူင်းၵၢင်ၼႂ် တေႃႇထိုင် 9 မူင်း 55 မိၼိတ်ႉ ၼၼ်ႉယူႇတီႈငဝ်ႈငုၼ်း SSPP/SSA ဢွၼ်ႁူဝ်သေ ၸတ်းႁဵတ်းပၢင်ၵႅဝ်ႈ ၵိုတ်းလိုဝ်ႈပၢင်သွၼ် ၽူႈမီးၸၼ်ႉဢွၼ်ႇ ၸုပ်ႈထီႉ 8 သေ ၼႂ်းၼၼ်ႉ မီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း၊ ၵေႃႇမတီႇပွင်ၵၢၼ်ႁူင်းႁဵၼ်းသိုၵ်းငဝ်ႈငုၼ်း၊ ၸုမ်းလုၵ်ႈႁဵၼ်း ၸုမ်းၵၢၼ်လုမ်း ၸုမ်းၶူးသွၼ်ၵၢၼ်သိုၵ်း ၸုမ်းထႆႇႁၢင်ႈမၢႆတွင်း ၸဵမ်ၸိူဝ်းၼႆႉ ႁူမ်ႈတင်းသဵင်ႈ ၶိုၼ်ႈႁွတ်ႈ မီး 218 ၵေႃႉ။ လႆႈဝႃႈၼမ် လႆႈဝႃႈၼမ်တႄႉတႄႉၶႃႈၼေႃႈ။ ၼႆယူႇယဝ်ႉ။ တီႈၼႂ်းပၢင်ၵႅဝ်ႈၼၼ်ႉ ၵေႃႇမတီႇၵၢၼ်သိုၵ်း ၸွမ်ႁၢၼ် ယီႇသၢမ် မွၵ်ႇလၢတ်ႈၶေႃႈၵႂၢမ်းသူင်ႇသင်ႇလုၵ်ႈႁဵၼ်းလႄႈ သပ်းလႅင်းၼႄၽွၼ်းလီ လွင်ႈလႆႈၶိုၼ်ႈပၢင်သွၼ် ယိၼ်းၸူမ်းၶွပ်ႈၸႂ်ၼိူဝ်လုၵ်ႈႁဵၼ်းၵူႈၵေႃႉ ၸိူဝ်းဢၼ်ၶတ်းၸႂ်မႃးၶၢဝ်းတၢင်းပၢင်သွၼ်သေ တိုၵ်းသူၼ်းထိုင်ၽူႈလဵပ်ႈႁဵၼ်းၵူႈၵေႃႉ ႁႂ်ႈပဵၼ်မႃးၽူႈဢွၼ်ႁူဝ် ဢၼ်ၵူၼ်းမိူင်းၸႂ်ယႂ်ႇပိုင်ႈဢိင်လႆႈ လႄႈ ယုမ်ႇယမ်လႆႈ ၸဵမ်ၸိူဝ်းၼႆႉယူႇယဝ်ႉ။ ပၢင်သွၼ်ၽူႈမီးသၼ်ႉဢွၼ်ႇၸုပ်ႈပႅတ်ႇၼႆႉ တေပိုတ်ႇၽုၺ်ႇမႃး မိူဝ်ႈၼႂ်းလိူၼ်မၢတ်ႉၶျ် 1 ဝၼ်းၼၼ်ႉသေ ပူင်သွၼ်ယဝ်ႉတူဝ်ႈၵႂႃႇ ၼႂ်းလိူၼ်မေႇ 4 ဝၼ်း ၶၢဝ်းတၢင်းႁိုင် 2 လိူၼ်ပၢႆ လႄႈ လႆႈၸတ်းႁဵတ်းဢွင်ႈတီႈ ယႃႇၼွမ်းၶႃႈ လႆႈၸတ်းႁဵတ်းဢွင်ႇမၢၼ်ယဝ်ႉတူဝ်ႈၵႂႃႇ ၼႂ်းဝၼ်းမိူဝ်ႈၼႆႉ လီငၢမ်းယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇ သူၼ်းတုမ်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၽူႈမီးသၼ်ႉဢွၼ်ႇပၢင်သွၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉ ပေႃးၶႃႈ ႁဝ်းၶႃႈမႃးထွမ်ႇတူၺ်း ၼႂ်းငဝ်းလၢႆးဢၼ်ပိူင်ပဵၼ်ၼႆႉ ၵူၺ်းၵႃႈ ပိူင်ပဵၼ်ၼၼ်ႉ ၼႂ်းပၢင်ပိုၼ်ၽႄၼႄတၢင်းႁူႉလႄႈ လူင်းပၢင်သွၼ်ၼၼ်ႉ တေမီးၽွၼ်းလီၸိူင်ႉႁိုဝ် လႄႈ ၼႂ်းၵၢၼ်ဢွၵ်ႇၼႃႈသိုၵ်းပဵၼ်ၸိူင်ႉႁိုဝ် လႄႈ ၼႂ်းၵၢၼ်ဢၼ်တီႈႁဝ်းယူႇၼႂ်းပၢင်ၵႅဝ်ႈ ဢၼ်တီႈၽူႈယႂ်ႇၵူၼ်းလူင်ပၼ်တၢင်းႁၼ်ထိုင်ၼၼ်ႉ ၸွင်ႇမၼ်းတေၵႂႃႇၸွမ်းၵၼ်။ ဢၼ်မိူဝ်ႈပူၼ်ႉမႃးၼၼ်ႉ လၢတ်ႈမဵဝ်းၼိုင်ႈ ဢွၵ်ႇၶၢဝ်းတၢင်းပဵၼ်ထႅင်ႈမဵဝ်းၼိုင်ႈၼႆၼၼ်ႉ ၵူၼ်းၼႂ်းမုၵ်ႉၸုမ်း SSPP ၶႃႈ ႁဵတ်းၸွမ်းပိူင်ပဵၼ်ၸိူင်ႉၼႆမႃးယူႇတႃႇသေႇ ႁဵတ်းၸိူင်ႉၼႆမႃး ပိူင်ပဵၼ်ၸိူင်ႉၼႆမႃးယူႇတႃႇသေႇလႄႈ ႁဵတ်းႁႂ်ႈၵူၼ်းတင်းၼမ် ဢမ်ႇယုမ်ႇယမ် ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉ မႃးယူႇတႃႇသေႇယဝ်ႉ။ ၵူၺ်းၵႃႈဝႃႈ သင်ဝႃႈ သင်ဝႃႈ လီဢမ်ႇၸႃႉ ၸႃႉဢမ်ႇလီ ပေႃးဝႃႈတေမီးလွင်ႈၶီမႃး ပေႃးၼႆၸိုင် ၼႂ်းၸုမ်းသိုၵ်းဢၼ်ဝႃႈၼႆႉ လီလႆႈၽိုၵ်းၵၢၼ်သိုၵ်း လီလႆႈႁွၼ်ႈထႅဝ် ၸွမ်းလွၵ်းလၢႆးၽူႈၶဵၼ်။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉၵႂႃႇလႅၼ်ႈၸွမ်း ၽူႈၶဵၼ်ဝၢင်းလွၵ်းလၢႆးဝႆႉပၼ်ႁဝ်းလႃႇၼႆ ဢၼ်ၼႆႉ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆး ဢၼ်လႆႈၸတ်းႁဵတ်းပၢင်လူင်းပၢင်သွၼ် ပွၵ်ႈၸုပ်ႈထီႉပႅတ်ႇ ၼႆႉဢိတ်းၼိုင်ႈၶႃႈၼေႃႈ။ ႁဵတ်းၵဝ်ႇႁဵတ်းမႂ်ႇ ႁဵတ်းၵဝ်ႇႁဵတ်းမႂ်ႇ ၼႂ်းဝၼ်းမိူဝ်ႈၼႆႉတႄႉ တေပဵၼ်ၵၢၼ်ဢၼ်ဝႃႈ ႁဝ်းၶႂ်ႈႁဵတ်းၶုၼ် သမ်ႉယွမ်းႁဵတ်းၶီႈၶႃႈ။ ႁဝ်းဢမ်ႇၶႂ်ႈပဵၼ်ၶီႈၶႃႈ ႁဝ်းသမ်ႉလႅၼ်ႈၸွမ်း ၵူၼ်းၸႃႉဢၼ်ႁဵတ်းၵၢၼ် ဢမ်ႇႁူႉလွင်ႈႁူႉတၢင်း တမ်းဝၢင်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ပွင်ႇဝႃႈ ၼႂ်းၶၢဝ်းယၢမ်းဢၼ်ပိူင်ပဵၼ်ၼႆႉ မၼ်းယူႇတီႈၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်တီႈဢွၼ်ႁူဝ်ထူဝ်းၼႃႈႁဝ်းၶႃႈ ဢမ်ႇၸႂ်ႈဝႃႈ ၵူၼ်းမိူင်းသေၼႆႉ ၵူၺ်းၵႃႈ ပဵၼ်လွင်ႈတၢင်းဢၼ် ၵူၼ်းမိူင်းဢမ်ႇႁူႉလွင်ႈတၢင်း ၵူၼ်းမိူင်းပဵၼ်ဢၼ်မႆႈၸႂ်ပုၼ်ႈတႃႇၸိူဝ်ႉၸၢတ်ႈ ၵူၺ်းၵႃႈ ၽူႈယႂ်ႇၵူၼ်းလူင်ဢၼ်လၢတ်ႈမႃးၸိူဝ်းၼၼ်ႉ ဢမ်ႇမီးၽွၼ်းလီပုၼ်ႈတႃႇႁဝ်းၶႃႈသင်လႄႈ ၵူၼ်းလၢတ်ႈၶၢဝ်ႇဢွၵ်ႇၶၢဝ်ႇၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ပေႃးၵူၼ်းမိူင်းလၢတ်ႈ သမ်ႉဝႃႈၵူၼ်းမိူင်းသႄႉ၊ ပေႃးၵူၼ်းမိူင်းဢမ်ႇလၢတ်ႈ သမ်ႉပေႉႁဵတ်းလႆႈတေႃႇၵူၼ်းမိူင်း။ ၸႃႉၵႂႃႇၸိူဝ်းၼႆႉ တေႁဵတ်းႁႂ်ႈႁဝ်းၶႃႈ တူၵ်းလိုၼ်းပိူၼ်ႈၵႂႃႇတိၵ်းတိၵ်းၶႃႈယဝ်ႉၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ၵွပ်ႈဝႃႈ ပိူင်ပဵၼ်ဢၼ်ႁဝ်းၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉ ၶႂ်ႈႁဵတ်းႁႂ်ႈ တပ်ႉသိုၵ်းႁဝ်းၶႃႈတႅၵ်ႇၵၼ်။ ၵူၺ်းၵႃႈ မိူဝ်ႈမၼ်းပႆႇပဵၼ်ၼမ်ႉၼိုင်ႈၸႂ်လဵဝ်လႄႈ ၶၢဝ်းယၢမ်းမၼ်းပႆႇပၼ်ဢၼ်ဝႃႈၼၼ်ႉ ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပႂ်ႉမုင်ႈမွင်းယူႇ။ ၵူၺ်းၵႃႈ ဢၼ်မုင်ႈမွင်းၸိူဝ်းၼၼ်ႉမႃး ၵမ်ႈၽွင်ႈပေႃးလႆႈ လပ်းတႃလိုမ်းမိူင်းၵႂႃႇယဝ်ႉ ႁဵတ်းသင်လႄႈ ပႆႇထိုင်ယိူင်းမၢႆလႆႈ။ တေႁႂ်ႈၶဝ်ၸႃႉၸိူဝ်းဢၼ်မုင်ႈမွင်းၼၼ်ႉ လပ်းတႃလိုမ်းမိူင်းၵႂႃႇထႅင်ႈ လၢႆၸၢတ်ႈလၢႆပၢၼ်ယဝ်ႉ ၸင်ႇၵွႆႈဝႃႈ။ ၸင်ႇၵွႆႈဝႃႈ ၽွမ်ႉႁူမ်ႈဢၼ်ဝႃႈၼၼ်ႉ တေပွၵ်ႈပဵၼ်မႃးၼႂ်းမိူင်းတႆးႁဝ်းၶႃႈ ၸိူင်ႉႁိုဝ်။ ယွၼ်ႉၼၼ်လႄႈ ၵူၼ်းႁဝ်းၵႃႈၶႂ်ႈမီးႁႅင်းယႂ်ႇၶႃႈ၊ ၵႃႈၶႂ်ႈမီးတၢင်းၵတ်ႉၶႅၼ်ႇၶႃႈ။ ပေႃးဝႃႈ တိုၵ်ႉႁဵတ်းၸိူင်ႉၼႆ တိုၵ်ႉၵႂႃႇၸိူင်ႉၼၼ်ယူႇၼႆတႄႉ မၼ်းတိုၼ်းဢမ်ႇထိုင်ၶၢဝ်းယၢမ်းဢၼ်ႁဝ်းၶႃႈ တေလႆႈႁၼ်ဝၢၼ်ႈမိူင်းတႆးႁဝ်းၶႃႈၵွၼ်းၶေႃ။ ၼႂ်းဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈၵေႃႉၵေႃႉ ၵူႈမူႇၵူႈၸုမ်း လီလႆႈဝၢႆႇၼႃႈၶဝ်ႈႁႃၵၼ် ၸုင်ၸၼ်ႁႂ်ႈတႆးႁဝ်းၶႃႈၶိုၼ်ႈယႂ်ႇ၊ လီလႆႈၸုင်ၸၼ်ၵူၼ်းမိူင်းတႆးႁဝ်းၶႃႈ ႁႂ်ႈပူၼ်ႉလွတ်ႈတႂ်ႈၶီႈၶႃႈၸုမ်းသိုၵ်းမၢၼ်ႈၼႆႉ။ ပေႃးဝႃႈႁဝ်းၶႃႈၽွမ်ႉၵၼ်ပေႃးၼႆၸိုင် သိုၵ်းၸၢဝ်းၶိူဝ်းၼႆႉ ႁဝ်းဢမ်ႇလူဝ်ႇတိုၵ်းၶႃႈ။ ၸၢဝ်းၶိူဝ်းၵေႃႈ တိုၼ်းတေဢမ်ႇႁတ်းတိုၵ်းႁဝ်း။ ဢၼ်ႁဝ်းလူဝ်ႇလႆႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈဢွၼ်ၵၼ်ၽွၵ်ႈပႅတ်ႈသဵၼ်ႈတၢင်း ဢၼ်မၢၼ်ႈမႃးၵဝ်းယူႇၼႂ်းမိူင်းတႆးႁဝ်းၶႃႈၼႆႉ ၵူႈၸၢဝ်းၶိူဝ်းၶႃႈ။ ပေႃးဝႃႈတႆးႁဝ်းၶႃႈမီးၼမ်ႉၼိုင်ႈၸႂ်လဵဝ် တႆးႁဝ်းၶႃႈဢမ်ႇပဵၼ်သၢမ်မူႇသၢမ်ၸုမ်းယူႇဝႆႉပေႃးၼႆၸိုင် တႃႇဝႃႈပိူၼ်ႈတေႁတ်းမႃးၶႅင်ႇတႃႉႁဝ်းၼၼ်ႉ မၼ်းမီး။ ၶၢဝ်ႇၸၢႆးဝၼ်းၵေႃႈလၢတ်ႈတႃႇသေႇ ႁႅင်းၸၢဝ်းၶိူဝ်းဢၼ်ဝႃႈၼၼ်ႉ မၼ်းႁႂ်ႈမၼ်းၼမ်တၢၼ်ႇႁႅင်းတႆးႁဝ်းၶႃႈၼႆႉ မၼ်းမီး။ ႁႅင်းတႆးႁဝ်းၶႃႈဢူၼ်ႈဢွၼ်ႇၼႆႉ ၵွပ်ႈသင်လႃႇ၊ ၵွပ်ႈၽူႈဢွၼ်ႁူဝ်ၵူၺ်း ဢမ်ႇၸႂ်ႈၵူၼ်းဢွၼ်ႇၸၼ်ႉပႃႈတႂ်ႈ။ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵူၼ်းဢွၼ်ႇသွင်သၢမ်ၵေႃႉ ႁိုဝ် သီႇႁႃႈၵေႃႉ မႃးၼႄတၢင်းၵျႃႉတၢင်းၶႅၼ်ႇတေႃႇၵၼ်ႁေ ဢဝ်ၸၢဝ်းၶိူဝ်း ဢဝ်ပီႈၼွင်ႉႁဝ်း လႆႈၽၢတ်ႇလႆႈၽႄ လႆႈမႅင်ႇတီႈယူႇတၼ်းသဝ်းၵၼ်ၵႂႃႇ ႁဵတ်းၸိူင်ႉၼႆ ၽႂ်တေသၢင်ႈၵိၼ်သူၶႃႈလႃႇ ၼႂ်းဝၼ်းမိူဝ်ႈၼႆႉ။ ၵႃႈသူၶႂ်ႈမီးလႃႇ ၵွင်ႈၶႅမ်ႉ၊ ၵႃႈသူၶႂ်ႈမီးလႃႇ မၢၵ်ႇလူင်ၼၼ်ႉ ပိူၼ်ႈဢမ်ႇၵူဝ်သူလူး။ ဢၼ်ပိူၼ်ႈၵူဝ်သူၼႂ်းဝၼ်းမိူဝ်ႈၼႆႉ ပိူၼ်ႈၵူဝ်သူၽွမ်ႉၵၼ်၊ ပိူၼ်ႈၵူဝ်သူႁဵတ်းဢၼ်ပဵၼ်လွင်ႈၽွမ်ႉႁူမ်ႈၸုမ်းယႂ်ႇၼၼ်ႉႁေ ဢၼ်ၼႆႉၵေႃႈ ယႃႇပိူၼ်ႈၵူဝ်။ ယႃႇပေဝႃႈပိူၼ်ႈတေၵူဝ်သူလႃႈ။ ၵႃႈသူၶႂ်ႈမီးၵွင်ႈၶႅမ်ႉ၊ ၵႃႈသူၶႂ်ႈမီးၵွင်ႈၼမ်၊ ၵႃႈသူၶႂ်ႈမီးႁႅင်းၵူၼ်းၼမ် ပိူၼ်ႈဢမ်ႇၵူဝ်လူး။ ၸုမ်းၵဝ်ၸုမ်းမႂ်းယူႇၼၼ်ႉ သူမီးၵွင်ႈယွၵ်းၵူၺ်းၵေႃႈ ပေႃးဝႃႈႁႅင်းၵူၼ်းသူမႃးၵိုင်ႇငၢမ်ႇ ဝူပ်ႉငီႉၵၼ်လႆႈပဵၼ်ၸုမ်းလဵဝ်ယဝ်ႉ ပေႃးၼႆၸိုင် ယႃႇဝႃႈသူတေၸီႉသင်ႇၸၢဝ်းၶိူဝ်းလႃႈ။ ၸၢဝ်းၶိူဝ်းၼၼ်ႉ မႃးၵူမ်ႈၶုပ်ႉၶဝ်ႇ ယွၼ်းၵၼ်တေႃႇသူၵွၼ်ႇၼႃႇ။ ၵူၺ်းၵႃႈ ၽၢႆႇတၢင်းၶူဝ်းၶဵဝ်တွင်ႇယၢမ်း